ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈၶႃႈ။ မႃးႁဵၼ်း DKA ၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ ဢၼ်ၼႆႉၵဵဝ်ႇလူၺ်ႈလွင်ႈပၢႆးၼပ်ႉၼႆၶႃႈၼေႃႈ။ ဢေႃႈၶႃႈ ဢီး ဢီးၼႆႉ ၵႂၢမ်းတႆးတေပွင်ႇဝႃႈ ၼိုင်ႈၼႆၶႃႈၼေႃႈ ၼိုင်ႈၼႆၶႃႈ။ ဢိူဝ်ႈ ဢိူဝ်ႈ ဢီး ဢိူဝ်ႈ ၼႆႉၵေႃႈပဵၼ် ဢိူဝ်ႈ ၼႆႉ မၢႆသွင်ၼႆၶႃႈၼေႃႈ။ သႃႇ သႃႇ ၼႆၶႃႈၼေႃႈ။ သႃႇ သႃႇ သၢမ်။ သိူဝ်ႈ သိူဝ်ႈ သီႇ။ ဢူႇ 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 ႁႃႈ။ ၵႂၢမ်းတႆးတေပွင်ႇဝႃႈ ႁႃႈၼႆၶႃႈၼေႃႈ။ လဵဝ်ႉ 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 ႁူၵ်း။ သီႇ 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 ၼႆႉပဵၼ်ၸဵတ်းၼႆၶႃႈၼေႃႈ။ ပႃႇ ပႃႇ ပႅတ်ႇ။ ၸိုဝ်ႇ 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 ပဵၼ်ၵဝ်ႈၼႆၶႃႈၼေႃႈ။ သိုဝ်ႇ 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 ၼႆႉပဵၼ် 10 ၼႆၶႃႈၼေႃႈ။ ဢီး ဢိူဝ်ႈ သႃႇ သိူဝ်ႈ ဢူႇ လဵဝ်ႉ သီႇ ပႃႇ ၸိုဝ်ႇ သိုဝ်ႇ။ ၼႆႉမၼ်းတေပွင်ႇဝႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၼႆၶႃႈၼေႃႈ။ ဢီး ဢိူဝ်ႈ သႃႇ သိူဝ်ႈ ဢူႇ လဵဝ်ႉ သီႇ ပႃႇ ၸိုဝ်ႇ သိုဝ်ႇ ၼႆၶႃႈၼေႃႈ။ ထႅင်ႈၵမ်းၶႃႈ။ ဢီး ဢီး မၼ်းတေပွင်ႇဝႃႈ ၼိုင်ႈၼႆၶႃႈၼေႃႈ။ ဢိူဝ်ႈ သွင် သႃႇ သၢမ် သိုဝ်ႇ သိုဝ်ႇ ၼႆႉပွင်ႇဝႃႈ သီႇၼႆၶႃႈၼေႃႈ။ ဢူႇ ၼႆႉမၼ်းတေပွင်ႇဝႃႈ ႁႃႈ။ လဵဝ်ႉ ၼႆႉပွင်ႇဝႃႈ ႁူၵ်းၼႆၶႃႈၼေႃႈ။ သီႇ ၼႆႉမၼ်းတေပွင်ႇဝႃႈ ၸဵတ်းၼႆၶႃႈ။ ပႃႇ ၼႆႉမၼ်းတေပွင်ႇဝႃႈ ပႅတ်ႇၼႆၶႃႈၼေႃႈ။ ၸိုဝ်ႇ ၼႆႉမၼ်းတေပွင်ႇဝႃႈ ၵဝ်ႈၼႆၶႃႈၼေႃႈ။ သိုဝ်ႇ ၼႆႉမၼ်းတေပွင်ႇဝႃႈ 10 ၼႆၶႃႈၼေႃႈ။ ဢီး ဢီး ဢိူဝ်ႈ သႃႇ သိူဝ်ႈ ဢူႇ လဵဝ်ႉ သီႇ ပႃႇ ၸိုဝ်ႇ သိုဝ်ႇ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈ။ သိုဝ်ႇဢီႇ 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 တေပွင်ႇဝႃႈ 11 ၼႆၶႃႈၼေႃႈ 11 ၼႆၶႃႈ။ သိုဝ်ႇဢိူဝ်ႈ သိုဝ်ႇဢိူဝ်ႈ 12။ သိုဝ်ႇ သိုဝ်ႇသႃႇ သိုဝ်ႇသႃႇ 13။ သိုဝ်ႇသိူဝ်ႈ သိုဝ်ႇသိူဝ်ႈ 14။ သိုဝ်ႇ သိုဝ်ႇဢူႇ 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 15။ ဢိူဝ်ႈ ဢိူဝ်ႈသိုဝ်ႇ ဢိူဝ်ႈသိုဝ်ႇ 20 ၼႆၶႃႈၼေႃႈ။ ဢိူဝ်ႈသိုဝ်ႇ 20။ သၢၼ်းသိုဝ်ႇ သၢၼ်းသိုဝ်ႇ 30 ၼႆၶႃႈၼေႃႈ 30။ သိူဝ်ႈသိုဝ်ႇ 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 40 ၼႆၶႃႈၼေႃႈ 40။ ဢူႇသိုဝ်ႇ ဢူႇသိုဝ်ႇ 50 50 ၼႆၶႃႈၼေႃႈ။ လိင် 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 ၼႆႉပဵၼ် 0 ၼႆၶႃႈၼေႃႈ။ 0 0 လိင် ပဵၼ် 0 ၼႆၶႃႈ။ သိုဝ်ႇဢီႇ သိုဝ်ႇဢီႇ 11။ သိုဝ်ႇဢိူဝ်ႈ 12။ သိုဝ်ႇသႃႇ 13။ သိုဝ်ႇသိူဝ်ႈ သိုဝ်ႇသိူဝ်ႈ 14။ သႃႇဢူႇ သိုဝ်ႇဢူႇ ၼႆၶႃႈၼေႃႈ သိုဝ်ႇဢူႇ 15။ ဢိူဝ်ႈသိုဝ်ႇ ဢိူဝ်ႈသိုဝ်ႇ 20 ၼႆၶႃႈၼေႃႈ။ သၢၼ်းသိုဝ်ႇ သၢၼ်းသိုဝ်ႇ 30 ၼႆၶႃႈၼေႃႈ။ သိူဝ်ႈသိုဝ်ႇ 40။ ဢူႇသိုဝ်ႇ 50။ လိင် လိင် ပဵၼ် 0 ၼႆၶႃႈၼေႃႈ။ သိုဝ်ႇဢီႇ သိုဝ်ႇဢီႇ 11။ သိုဝ်ႇဢိူဝ်ႈ 12။ သိုဝ်ႇသႃႇ 13။ သိုဝ်ႇသိူဝ်ႈ 14။ သိုဝ်ႇဢူႇ 15၊ သိုဝ်ႇ ဢူႇ 15၊ ဢိူဝ်ႇ သိုဝ်ႇ 3၊ 30၊ 30၊ 30၊ 30 ၼႆၶႃႈ။ သိူဝ်ႇသိုဝ်ႇ သိူဝ်ႇသိုဝ်ႇ 40၊ ဢူႇသိုဝ်ႇ ဢူႇသိုဝ်ႇ 50၊ လိင် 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 ၼႆႉပဵၼ် 0 ၼႆၶႃႈၼေႃႈ။ သိုဝ်ႇဢီႇ သိုဝ်ႇဢီႇ သိုဝ်ႇဢိူဝ်ႇ သိုဝ်ႇသၢၼ်း သိုဝ်ႇသိူဝ်ႇ သိုဝ်ႇဢူႇ ဢူႇသိုဝ်ႇ သၢၼ်းသိုဝ်ႇ သိူဝ်ႇသိုဝ်ႇ ဢူႇသိုဝ်ႇ လိင်။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပႆႇတၼ်းႁဵၼ်းၵမ်းလဵဝ်ၵေႃႈ ၵဵပ်းဝႆႉၼႂ်းၶိူင်ႈတူဝ်ၸဝ်ႈၵွၼ်ႇၵေႃႈလႆႈၶႃႈၼေႃႈ။ ပေႃးဝႃႈတၼ်းၶိုၼ်းၵေႃႈ မႃးႁဵၼ်းၸွမ်းၵၼ် ဝၼ်းၼိုင်ႈဝၼ်းဢွတ်ႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ တီႈမႃးႁဵၼ်းၸွမ်းၵၼ် ဝၼ်းၼိုင်ႈဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ ဝႃႈမီးသဵင်လင်ၼႆၵေႃႈ ဝၢင်းၶႂၢင်းပၼ်ၼႆၶႃႈၼေႃႈ။